တမ်ႇလီၵျွင်း ပဵင်းဢွႆႇၼေႃႈ ဝဵင်းသႅၼ်ဝီ လႄႈၵေႃႈ ပေႃႈမႄႈႁဝ်းၶဝ် ဢဝ်သြႃႇလူင်ႁဝ်း ၵျွင်းပဵင်းဢွႆႇ ၼမ်းၼႃႈသေလႄႈ ႁဵတ်းပဵၼ်ပွႆး ၶၢမ်ႇသၢင်ႇ ဢဝ်လုၵ်ႈလၢင်းၵၢင်တဝ်ႈ ငဝ်းဢူၵ်းၸဝ်ႈ ဢဝ်လုၵ်ႈလၢင်းၵၢင်တဝ်ႈ ငဝ်းဢူၵ်းၸဝ်ႈၵဝ်ႇ ၶိုၼ်ႈပဵၼ်သၢင်ႇ ယဝ်ႉတူဝ်ႈၵႂႃႇလီငၢမ်း ၵေႃႈၽၢႆႇတႆးႁဝ်းဝႃႈၼႆၵေႃႈ ႁဵတ်းပဵၼ်သွမ်းၽွႆႉ ဝႃႈၸိူင်ႉၼႆ။ ပေႃႈမႄႈႁဝ်းၶဝ် တင်းယႂ်ႇတင်းၼမ် ဢွၼ်ၵၼ်ႁဵတ်းပဵၼ် ပွႆးၶၢမ်ႇသၢင်ႇ ယဝ်ႉတူဝ်ႈၵႂႃႇလီငၢမ်း။ ပွႆးၶၢမ်ႇသၢင်ႇဝႃႈၼၼ်ၵေႃႈ ပွင်ႇဝႃႈ ဢဝ်လုၵ်ႈလၢင်းၵၢင်တဝ်ႈႁဝ်း ၶဝ်ႈထမ်းၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ၸဝ်ႈၶိူဝ်းၵူၺ်းယမ်ပုတ်ႉထၽႃႇသႃႇႁဝ်း ပေႃးမီးလုၵ်ႈၸၢႆးမႃးၼႆ ၽႂ်သေဢမ်ႇဝႃႈ ဢေႃႈ ပေႃးလုၵ်ႈႁဝ်းယႂ်ႇမႃး ႁဝ်းတေဢဝ်ၶၢမ်ႇသၢင်ႇဢေႈၼႆ တိုၼ်းမီးၸႂ်ၼႆ ၵူႈၵေႃႉၼႃႇ မႃးႁူဝ်ၸႂ်ပေႃႈမႄႈ ၸဝ်ႈၶိူဝ်းၵူၺ်းယမ်ပုတ်ႉထၽႃႇသႃႇၼႆႉ ယိူင်ႈဢဝ်ဢၼ်လႂ်လႃႇၼႆ ယိူင်ႈဢဝ်ဢၼ်ပဵၼ် ၸဝ်ႈၶမ်းလူင် သီႇရိထမ်ႇမသေႃးၵၼႆႉ မၼ်းၸဝ်ႈပူၵ်းပွင်သႃႇသၼႃႇ ႁဵတ်းပဵၼ်ၵွင်းမူး 84,000 ၵျွင်း ၸရွပ်ႈသႃလႃး ၼမ်ႉမေႃႇ ၵူႈသမ်ႇၵူႈပိူင်ၵေႃႈ ႁဵတ်းပဵၼ်ၼိုင်ႈမဵဝ်း 84,000 လူႇတၢၼ်း။ မၼ်းၸဝ်ႈထၢမ် ၸဝ်ႈမႃႇမွၵ်ႉၵလိပုတ်ႉတတိသ်သ ၶႃႈႁဝ်းႁဵတ်းၸိူင်ႉၼႆ လူႇတၢၼ်းယႂ်ႇၼမ်ထၢၼ်ႈၼႆႉ ၸွင်ႇၸိုဝ်ႈဝႃႈ ၶႃႈႁဝ်းၼႆႉ ပဵၼ်ၵူၼ်းႁပ်ႉဢဝ် ၶူဝ်းမွၼ်ႇသႃႇသၼႃႇယဝ်ႉႁႃႉ။ ထၢမ်တေႃႇ သီႇမႃႇမွၵ်ႉၵလိပုတ်ႉတတိသ်သ ပဵၼ်ၸဝ်ႈရႁၢၼ်းတႃႇၼၼ်ႉ ၸဝ်ႈၼၼ်ႉၵေႃႈဝႃႈ တၵႃႇႁဝ်းပူၵ်းပွင်သႃႇသၼႃႇၼႆႉ ၸႂ်ႈယဝ်ႉ။ ပေႃးၶႂ်ႈႁပ်ႉဢဝ်ၶူဝ်းမွၼ်ႇသႃႇသၼႃႇၼၼ်ႉ လူဝ်ႇလႆႈဢဝ်လုၵ်ႈလၢင်းၵၢင်တဝ်ႈ ငဝ်းဢူၵ်းၸဝ်ႈ ၶဝ်ႈၼႂ်းသႃႇသၼႃႇ လူဝ်ႇယုၵ်ႉပဵၼ်သၢင်ႇ တၢင်ႇပဵၼ်မုၼ် ဢၼ်ၼၼ်ႉ ပိူၼ်ႈၸင်ႇႁွင်ႉဝႃႈ ႁပ်ႉဢဝ်ၶူဝ်းမွၼ်ႇဢမူၺ်ႇသႃႇသၼႃႇယဝ်ႉ ဝႃႈၼႆပၼ်တီႈၸဝ်ႈၶမ်းလူင်။ ၸဝ်ႈၶမ်းလူင်ၵေႃႈ ၶႂ်ႈပဵၼ်ၵေႃႉဢၼ်ႁပ်ႉဢဝ်ၶူဝ်းမွၼ်ႇသႃႇသၼႃႇလႄႈ ၸင်ႇဢဝ်လုၵ်ႈၸၢႆးမၼ်းၸဝ်ႈ ၸဝ်ႈမႁိင်ႇတ လုၵ်ႈယိင်းမၼ်းၸဝ်ႈ ၼၢင်းသင်ႇၶမိတ်ႉတႃႇ ၶဝ်ႈပႃးၼႂ်းသႃႇသၼႃႇႁေ လႄႈၵေႃႈ ပူၵ်းပွင်သႃႇသၼႃႇ တီႈမိူင်းၵုၼ်သီႇႁူဝ်ႇ ပိူင်သႂ်ႇမႃး တေႃႇထိုင်ဝၼ်းမိူဝ်ႈၼႆႉ ၼႆႉပဵၼ်လွင်ႈတၢင်းမၼ်းဢၼ်ၼိုင်ႈ။ ႁၼ်ထိုင်ပႃႇရမီႇ ၸဝ်ႈၶုၼ်ၸၢႆးမႁိင်ႇတ လႄႈ ၸဝ်ႈၶုၼ်ယိင်း သင်ႇၶမိတ်ႉတႃႇၼႆႉ ပိူၼ်ႈမီးပႃႇရမီႇ တေပဵၼ်ရႁၢၼ်းတႃႇ ပဵၼ်ဢၼ်တိမၽဝၼႆလႄႈ ၸဝ်ႈၶမ်းလူင်လၢတ်ႈဝႃႈ ၶႂ်ႈႁႂ်ႈလုၵ်ႈၸၢႆးလုၵ်ႈယိင်း ၶဝ်ႈမႃးၼႂ်းသႃႇသၼႃႇမႃးၼၼ်ႉ ၶဝ်ၸဝ်ႈႁၼ်ထိုင်ၸိူင်ႉၼႆၵႂႃႇ ၼေႃႈ။ တႄႇဝႃႈ ၸဝ်ႈၶမ်းလူင်ၼႆႉၵေႃႈ ဢဝ်လုၵ်ႈၸၢႆးၸဝ်ႈမႁိင်ႇတ လုၵ်ႈယိင်းၸဝ်ႈသင်ႇၶမိတ်ႉတႃႇ ၶဝ်ႈၼႂ်းသႃႇသၼႃႇ သွင်ၵေႃႉပီႈၼွင်ႉၵေႃႈ တႅင်ႇၵမ်ထမ်းတြႃး တေႃႇဝႃႈပဵၼ်ရႁၢၼ်းတႃႇ ၵေႃႈပူၵ်းပွင်သႃႇသၼႃႇ ၵဝ်ႈတိူင်းၵဝ်ႈမိူင်း။ ၸဝ်ႈမႁိင်ႇတၼႆႉ ၽႅဝ်ၵႂႃႇတီႈၵုၼ်သီႇႁူဝ်ႇ ၵေႃႈပူၵ်းပွင်သႃႇသၼႃႇ ပိူင်သႂ် ဢၼ်ပဵၼ်ၼွင်ႉယိင်းမၼ်း သင်ႇၶမိတ်ႉတႃႇ သမ်ႉၵႂႃႇၸွမ်းဝၢႆးလိုၼ်းၼၼ်ႉဢိတ်းၼိုင်ႈ ပၢင်းဢဝ်တူၼ်ႈမႆႉၺွင်ႇပေႃးထိ မႃးၽုၵ်ႇဝႆႉတီႈမိူင်းသီႇရိလင်ႇၵႃႇ တေႃႇထိုင်ဝၼ်းမိူဝ်ႈၼႆႉ ၵူၼ်းမိူင်းသီႇရိလင်ႇၵႃႇၶဝ် ပဵၼ်ၸၢဝ်းၶိူဝ်းၵႃႈယၢမ်းပုတ်ႉထၽႃႇသႃႇၵႂႃႇ ဢၼ်ၼႆႉပွင်ႇဝႃႈ ဢဝ်ဢၼ်ၼႆႉၼႆႉ ဢွၼ်ၵၼ်ဝႃႈ ပေႃးဢဝ်လုၵ်ႈႁဝ်း ၶိုၼ်ႈပဵၼ်သၢင်ႇၵၢင်ႇပဵၼ်မုၼ်ၼႆႉ ႁဝ်းထိုၵ်ႇႁပ်ႉ ၶူဝ်းမွၼ်ႇသႃႇသၼႃႇယဝ်ႉၼႆ ဢၼ်ၼႆႉၵေႃႈ ၸိုဝ်ႈၸႂ်ႈမၢၼ်ႇမႅၼ်ႈယူႇၼႆၼိုင်ႈၼႆ။ ဢဝ်လုၵ်ႈလၢင်းၵၢင်တဝ်ႈ ၶဝ်ႈမႃးၼႂ်းသႃႇသၼႃႇ 3 ဝၼ်းၵေႃႈလီ 7 ဝၼ်းၵေႃႈလီ ႁႂ်ႈၽဝၶဝ်ၸဝ်ႈ လႆႈၶိုၼ်ႈသုင်ၵႂႃႇၼၼ်ႉ လုၵ်ႉတီႈၽဝၵူၼ်းသွင်ၶႅၼ် ဢၼ်ႁပ်ႉဢဝ်သိၼ်ႁႃႈ သိၼ်ပႅတ်ႇၼၼ်ႉၼႆလႄႈ ၶိုၼ်ႈမႃးပဵၼ်သၢင်ႇ ႁပ်ႉဢဝ်သိၼ် 10 တိုဝ်းၵမ်ပႃး လိင်ႇ 10 ပိူင် တၢမ်ႇ 10 ပိူင် သေႇၶိယႃႇ 75 ၶၼ်ႇၵဝုတ်ႈ ၸိူဝ်းၼႆႉ ၶဝ်ၸဝ်ႈမီးသိၼ်ၸဝ်ႈသၢင်ႇၼႆႉၵေႃႈ မီးယူႇ 100 ပၢႆ လႄႈ ၶဝ်ႁွပ်ႇႁႂ်ႈၶဝ်ပဵၼ်ၸဝ်ႈသိၼ်ထမ်း ၸဝ်ႈသၢင်ႇ ဢၼ်မီးသိၼ်ၼႆႉ ပိူၼ်ႈႁွင်ႉၸဝ်ႈသိၼ်ထမ်းၼႆႉ တၢင်းမိူင်းသီႇသွင်ပၼ်းၼႃးၼႆႉ တၢင်းမိူင်းဝၼ်းဢွၵ်ႇၶူင်းၼႆႉ ပေႃးဝႃႈ မႃးၼုင်ႈပဵၼ်သၢင်ႇ မႃးတိုဝ်းၵမ်သိၼ်ၼႆႉ ပိူၼ်ႈႁွင်ႉၸဝ်ႈသိၼ်ထမ်းၼႆႉ မူတ်းမူတ်းဢႃႈ။ ၸိုဝ်ႈဝႃႈ ၸဝ်ႈဝုၼ်းၸုမ်ႈပႃးလဵဝ် ပဵၼ်ၸဝ်ႈသိၼ်ထမ်း ပေႃးႁပ်ႉဢဝ် ပေႃးဝႃႈပဵၼ်ၸဝ်ႈသၢင်ႇ ၸဝ်ႈၸၢင်းၶဝ်ၼႆႉ ပေႃးၵူၼ်းတၢင်းမိူင်းလိုဝ်ႉၸိူဝ်းၼၼ်ႉ ၶဝ်ႁွင်ႉဝႃႈ ၸဝ်ႈသိၼ်ထမ်း ၶဝ်ဝႃႈၸိူင်ႉၼႆ။ ဢၼ်ၼႆႉပွင်ႇဝႃႈ ၶဝ်ၸဝ်ႈမီးသိၼ်မီးထမ်းဢႃႈ။ ဢၼ်ႁဝ်းပဵၼ်ၵူၼ်းႁိူၼ်းၼႆႉၵေႃႈ ႁဝ်းႁပ်ႉသိၼ်ၼႆႉ မိူဝ်ႈၵႆႈၵေႃႈ ႁဝ်းၸဝ်ႈပူင်ပၼ် ၼေႃႈ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၼႆႉ ပုတ်ႉထၵႃႇၶဝ်ဝႃႈ မိ တိယႃႇမိ ၼႆႉ ၼိုင်ႈပွၵ်ႈ လႆႈသိၼ်ၼိုင်ႈသဵၼ်ႈၵူၺ်း လႆႈလၢႆသဵၼ်ႈ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၼႆႉ လႆႈလၢႆသဵၼ်ႈၼေႃႈ သွင်သဵၼ်ႈၼေႃႈ ၼေႃႈ။ ၵႃႇ မေသု မုသႃဝႃႇတႃႇ တေႃႇထိုင် သုရမေႇရယ မဇ္ဇပမႃႇတထႃႇၼႃႇ ဝေႇရမၼိ သိၵ်ႉၶႃႇပတင်ႇ သမႃႇတိယႃႇမိၼႆႉ ပေႃးႁႃႈမိၵေႃႈ တၵႃႇၵေႃႈလႆႈႁႃႈသဵၼ်ႈ လႆႈလၢႆသဵၼ်ႈ။ ၵူၺ်းၵႃႈ ဢၼ်ၸဝ်ႈသၢင်ႇၶဝ်ၼႆႉ မၼ်းၸႂ်ႈၸိူင်ႉၼႆ ဢၼ်ႁဝ်းဢဝ်လုၵ်ႈႁဝ်းၶိုၼ်ႈပဵၼ်သၢင်ႇဢေႇ မၢႆၼိုင်ႈ ၼေႃႈ ၶဝ်ၸဝ်ႈတေထၢင်ႇၵူၼ်းဢူဝ်ႈဢေႇ၊ မၢႆသွင် ၶဝ်ၸဝ်ႈတေၸုၼ်ႉပဵၼ်သိူဝ်ႈၶူဝ်းသွင်ၶႅၼ်ႇဢေႇ ၼုင်ႈမႆႉၽႃႈလိူင်သၢင်ႇၵၢၼ်းဢေႇ။ ၸဝ်ႈသၢင်ႇၶဝ်ၼႆႉ လႆႈႁပ်ႉသရၼၵုင်ႇသၢမ်ပႃး၊ သရၼၵုင်ႇလၢႆပႃး။ ဢၼ်ၶဝ်ဝႃႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ ပေႃးၶဝ်ၸဝ်ႈဝႃႈ မိၼႆႉ သၢမ်ၵမ်းယဝ်ႉ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ ၵမ်းလိုၼ်းသုတ်းၼၼ်ႉ သုတ်းၵႂႃႇၼႆႉ ၸဝ်ႈသၢင်ႇၼႆႉ မၼ်းတၵ်းလူဝ်ႇၶၢမ်ႇသိၼ်၊ သိၼ်ၶဝ်ၼႆႉ 110 ၼႆႉ ၶဝ်တဵမ်ထူၼ်ႈမူတ်း။ သိၼ်ၸဝ်ႈသၢင်ႇၼႆႉ ၼမ်ပဵၼ်ၵူၼ်းႁိူၼ်း၊ ၵူၼ်းႁိူၼ်းၼႆႉ ႁႃႈဢၼ် ၸွင်ႇၸႂ်ႈ၊ လႆႈဝႃႈႁႃႈမိ ၸွင်ႇၸႂ်ႈ။ ၸဝ်ႈသၢင်ႇၼႆႉ ဝႃႈသၢမ်မိၵူၺ်းၵေႃႈလႆႈဢႃႈ၊ ၶဝ်သိၼ် ပဵၼ်ၸဝ်ႈသိၼ်ထမ်းၵႂႃႇမူတ်းဢႃႈ။ ၵွပ်ႈၼႆလႄႈ ပေႃႈမႄႈၼႆႉၵေႃႈ လႆႈဝႆႈၸဝ်ႈသၢင်ႇၵွၼ်ႇ။ ၸွင်ႇလႆႈဝႆႈ လႆႈဝႆႈ။ ၼႆႉႁဝ်းယုၵ်ႉယွင်ႈႁႂ်ႈၶဝ်လႆႈပဵၼ်ၸဝ်ႈသိၼ်ၸဝ်ႈထမ်း။ ယင်းလႆႈဝႃႈၸိူင်ႉၼၼ်ၼႆ သိၼ်သီႇလၼႆႉ မၼ်းပဵၼ်တၢင်းႁၢင်ႈလီၵူၼ်းႁဝ်းဢေႃႈ။ ႁႂ်ႈပေႃးလီတေႃႇ တူဝ်သုတ်းပၢၼ်ၼၼ်ႉ ပဵၼ်ဢီႈသင်ဝႃႈ ၵိင်ႇသု ယႃႇဝ သရႃႇ သႃႇတု။ ၶုၼ်ၽီၸဝ်ႈၼိုင်ႈ မႃးထၢမ်ၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၶႃႈ၊ တေႃႇၵေႃႉထဝ်ႈၼၼ်ႉ ဢၼ်လီၼႆႉ ပဵၼ်ဢီႈသင်ၶႃႈ။ ထဝ်ႈလီဝႃႈၼႆ။ ထဝ်ႈသင်။ လီလီ တေႃႇၵေႃႉထဝ်ႈၼႆႉ ပဵၼ်သင်။ ၶုၼ်ၽီမႃးထၢမ်ၽြႃးပဵၼ်ၸဝ်ႈ။ ပေႃႈထဝ်ႈမႄႈထဝ်ႈၶဝ်ၵေႃႈ မွင်ႈတေဝႃႈ ဢူဝ်း ၸဝ်ႈၶႃႈ ပေႃႈထဝ်ႈမႃးၼႆႉ မၼ်းလီဢၼ်ၼႆႉမဵဝ်း ၵႆႉငိၼ်းဝႃႈၸိူင်ႉၼႆ ၸွင်ႇဝႃႈ ဢမ်ႇဝႃႈ။ ဢၼ်ၼၼ်ႉ ပေႃႈထဝ်ႈမႃးၼႆႉ ၼင်ႈၵေႃႈၸွင်ႇလီဢႃႈ၊ လုၵ်ႉၵေႃႈၸွင်ႇလီ၊ လီၵႂႃႇပႆၸွင်ႇလီ၊ လီ မီးႁႅင်းၵႂႃႇ မီးႁႅင်းၵိၼ် မီးႁႅင်းပႆ မီးႁႅင်းဢႆ မီးႁႅင်းလၢတ်ႈ။ ႁဵတ်းၼႆ ၵူၼ်းထဝ်ႈၼႆႉဝႃႈ ဢလူဝ်း ပေႃႈထဝ်ႈမႃးၼႆႉ လီႁႅင်းယဝ်ႉၶႃႈ။ ၸိူဝ်းၼႆႉ ၶုၼ်ၽီၼႆႉထၢမ် ၵိင်ႇသု ယႃႇဝ သရႃႇ သႃႇတု ၽြႃးပဵၼ်ၸဝ်ႈၶႃႈ၊ လီတေႃႇပေႃႈထဝ်ႈၼၼ်ႉ ပဵၼ်ဢီႈသင်ၶႃႈ။ ၽြႃးပဵၼ်ၸဝ်ႈၼႆႉတွပ်ႇဝႃႈ ၼေႃႈ သီႇလင် ယႃႇဝ သရႃႇ သႃႇတု၊ ဢၼ်လီတေႃႇပေႃႈထဝ်ႈၼႆႉ ပဵၼ်သိၼ်သီႇလဝႃႈ။ ပဵၼ်ဢီႈသင်။ သိၼ်သီႇလၼႆႉ ပေႃးၵမ်ၼႆႉ ၽႂ်ၵေႃႈ မၼ်းလီ။ မႄႈဢွၵ်ႇၶဝ် ပဵၼ်ၼၢင်းယိင်းၼႆႉ ပႃးဝႃႇသၼႃႇ ပၵ်းမွၵ်ႇ ၸွင်ႇၸႂ်ႈ၊ ၸွင်ႇၶႂ်ႈပၵ်းမွၵ်ႇ။ ၼၢင်းယိင်း ၸွင်ႇၸိူၵ်ႈမွၵ်ႇ။ ၼၢင်းယိင်းၼႆႉ ၸိူၵ်ႈမွၵ်ႇၼႃႇ၊ ပေႃးႁၼ်မွၵ်ႇၼၼ်ႉလႄႈ ၶႂ်ႈပိတ်းမႃးပၵ်း ၶႂ်ႈႁၢင်ႈလီ။ ၼၢင်းယိင်းပၵ်းမွၵ်ႇၼႆႉလႄႈ မၼ်းလႅပ်ႈ ၸဵမ်ၵိရိယႃႇၼုမ်ႇထဝ်ႈ ပၵ်းမွၵ်ႇ ပဵၼ်ထိင်းထုင်းၶဝ် တႃႇႁၢင်ႈလီၼႆႉ ဢွၼ်ၵၼ်ပၵ်းမွၵ်ႇ။ ၵူၺ်းၵႃႈ မွၵ်ႇၼၼ်ႉ ပၵ်းၼႆႉၵူႈၵေႃႉ၊ ၵူၼ်းၸၢႆးၵေႃႈ ပၵ်းမွၵ်ႇ ၸွင်ႇတေလႅပ်ႈ။ ပိူၼ်ႈတေဝႃႈ မၼ်းပဵၼ်ႁၢင်ႈၵူၼ်းႁူႉၼၼ်ႉ ပိူၼ်ႈတေဝႃႈၼႆၼေႃႈ။ ၵူၼ်းၸၢႆးပၵ်းမွၵ်ႇၵေႃႈလႅပ်ႈ၊ ၼၢႆးၶၢဝ်ပၵ်းမွၵ်ႇ ၸွင်ႇလႅပ်ႈ၊ လႅပ်ႈ။ ၸဝ်ႈသၢင်ႇပၵ်းမွၵ်ႇ၊ မုၼ်ၸၢင်းပၵ်းမွၵ်ႇ၊ မုၼ်ၸဝ်ႈ လႅပ်ႈ။ ဢေႃႈ ၵေႃႈ မွၵ်ႇဢၼ်ပၵ်းလႆႈၵူႈၵေႃႉၼႆႉ ပဵၼ်မွၵ်ႇႁင်ၼႆႉ ပဵၼ်မွၵ်ႇသိၼ်သီႇလ။ မွၵ်ႇႁင် ပၵ်းၵေႃႈႁၢင်ႈလီ။ ၼၢင်းယိင်းဢွၼ်ႇလဵၵ်ႉလဵၵ်ႉ ပိူၼ်ႈၶဝ်ႈပၢင်တြႃး မိူဝ်ႈသွၼ်းၵႅၼ်ႇ သွၼ်းၼၼ်ႉ သွၼ်းသၢင်ႇၵႅၼ်ႇၼၼ်ႉၼႆႉ မႃးၶဝ်ႈပၢင်တြႃး တီႈၵျွင်းပဵင်းဢွႆႇၼႆႉၼႆႉ ၼၢင်းယိင်းလဵၵ်ႉလဵၵ်ႉၵွၼ်ႇ သွင်ပႃးမႃးၸွမ်း ၶဝ်မႃးၵမ်သိၼ်ၸွမ်းပိူၼ်ႈၼႆႉ ပိူၼ်ႈၵေႃႈဢၢမ်းဢႃႈ ဢူဝ်း ၵေႃႉလဵၼ်ႈၵေႃႈ မေႃၵမ်သိၼ်ၼွၼ်းၵျွင်းဢေႈ မေႃႁဵတ်းၼၢႆးသိၼ်ဢွၼ်ႇဢေႈၼႆ လီႁၵ်ႉပိူၼ်ႈၼႆႉ ႁၢင်ႈလီဢၼ်ၼၼ်ႉ ၸွင်ႇၸႂ်ႈ။ သၢဝ်ဢွၼ်ႇမႃးၶဝ်ႈၵမ်သိၼ်ၵေႃႈ ႁၢင်ႈလီ။ မႄႈႁိူၼ်းၼုမ်ႇ မႄႈႁိူၼ်းၶၢဝ်ႉ မႄႈထဝ်ႈ မႃးၵမ်သိၼ်ၼွၼ်းၵျွင်း ၶဝ်ပၵ်းမွၵ်ႇဢၼ်ႁၢင်ႈလီ ၵူႈၶိင်ႇၵူႈၶၢဝ်း။ မွၵ်ႇဢၼ်ၼႆႉ ၵူၼ်းယိင်းပၵ်းလႆႈၵူႈသႅၼ်းသႅၼ်း၊ ၵူၼ်းၸၢႆးၵေႃႈပၵ်းလႆႈဢႃႈ မွၵ်ႇသိၼ်သီႇလၼႆႉ ၸွင်ႇလႆႈ။ ပူႇသိၼ် ပူႇယေႃးၵီႇ မႃးၵမ်သိၼ်ၼွၼ်းၵျွင်း လုၵ်ႈဢွၼ်ႇလဵၵ်ႉလဵၵ်ႉ မႃးၸွမ်းပူႇၶဝ် မႃးၼွၼ်းၵျွင်း မၼ်းမႃးပၵ်းသိၼ်မွၵ်ႇသီႇလ ႁၢင်ႈလီၼႃႇ။ ၸဝ်ႈၶၢဝ်ၶဝ်ပၵ်းမွၵ်ႇသိၼ်သီႇလ မွၵ်ႇပႅတ်ႇလူင် ႁၢင်ႈလီဢႃႈ ၸွင်ႇၸႂ်ႈ။ ၸဝ်ႈသၢင်ႇၶဝ် မီးလိင်ႇ 10 ပိူင် တၢမ်ႇ 10 ပိူင် သိၼ် 10 ၼေႃႈ သိၵ်ႉၶိယ ၵူၼ်းၵႃႈဝုတ်ႈ ၶၼ်ၵႃႈဝုတ်ႈ ၶဝ်ၸဝ်ႈတိုဝ်းၵမ်ပၵ်းသိၼ်ၼမ်ၼမ်ႁၢင်ႈလီ။ ၸဝ်ႈရႁၢၼ်းၶဝ် သမ်ႉပၵ်းသိၼ် မွၵ်ႇ 227။ ပေႃးဢဝ်ႁူဝ်ယွႆႈမႃး သိၼ်ၸဝ်ႈရႁၢၼ်းၼႆႉ မီးၵူႈပီ 8000 လိူဝ်။ ၵွပ်ႈၼႆ ၵုင်ႇမၼ်း မၼ်းမိူၼ်ၵၼ် ၵုင်ႇသီႇ သိၼ်ထမ်း လွင်ႈမိူၼ်ၵၼ်ၼႃႇ။ တႄႉၵေႃႈ ႁဝ်းလူဝ်ႇလႆႈတွင်းဝႃႈ မွၵ်ႇသိၼ်သီႇလၼႆႉ ပၵ်းလႆႈၵူႈၵေႃႉ ႁၢင်ႈလီ ၵူႈၶိင်ႇၵူႈၶၢဝ်း ပၵ်းလႆႈၵူႈၶိင်ႇၵူႈၶၢဝ်း တေႃႇၸူဝ်ႈသုတ်းပၢၼ်။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈတွပ်ႇဝႃႈ သီႇလယႃႇဝ သရႃႇ သႃႇတု၊ သိၼ်သီႇလၼႆႉ ႁၢင်ႈလီတေႃႇပေႃးထဝ်ႈ။ ၸွင်ႇမႅၼ်ႈၼႃႇ မႅၼ်ႈၼႃႇ။ ဢွၼ်ၵၼ်ဝႃႈၸွမ်းၼႆႉ တေႃႇထဝ်ႈဢဵၼ်ၸၼ် ၸႃႉသုတ်းသၼ် ၸႃႉသုတ်းသၼ် ပဵၼ်ဢၼ်လႂ်ၼေႃႈၸဝ်ႈ။ ပဵၼ်ဢၼ်လႂ်ၼေႃႈၸဝ်ႈ။ တေႃႇထဝ်ႈဢဵၼ်ၸၼ် တေႃႇထဝ်ႈဢဵၼ်ၸၼ် ၸႃႉသုတ်းသၼ် ၸႃႉသုတ်းသၼ် ပဵၼ်ဢၼ်လႂ်ၼေႃႈၸဝ်ႈ။ ပဵၼ်ဢၼ်လႂ်ၼေႃႈၸဝ်ႈ။ ၼႆႉပဵၼ်ၶုၼ်ၽီထၢမ်ဢႃႈ။ တေႃႇပေႃးထဝ်ႈဢဵၼ်ၸၼ် မႃးၵူၼ်းဢဝ်ပေႃးထဝ်ႈမႃး ဢဵၼ်ၸၼ်ၵေႃႈ ၸွင်ႇၵွမ်ႈလူင်းဢႃႈ။ တေႃႇထဝ်ႈဢဵၼ်ၸၼ် ၸႃႉသုတ်းသၼ် ပဵၼ်ဢၼ်လႂ်ၼေႃႈၸဝ်ႈ။ ဢွၼ်ၵၼ်ဝႃႈၸွမ်း သိၼ်ထမ်းသီႇလ သိၼ်ထမ်းသီႇလ တိုဝ်းၵမ်တႃႉ တိုဝ်းၵမ်တႃႉ ၸႃႉသုတ်းသၼ်တေႃႇထဝ်ႈ ၸႃႉသုတ်းသၼ်တေႃႇထဝ်ႈ။ သိၼ်ထမ်းသီႇလ သိၼ်ထမ်းသီႇလ တိုဝ်းၵမ်တႃႉ တိုဝ်းၵမ်တႃႉ ၸႃႉသုတ်းသၼ်တေႃႇထဝ်ႈ ၸႃႉသုတ်းသၼ်တေႃႇထဝ်ႈ။ ဢၼ်ၸႃႉတေႃႇပေႃးထဝ်ႈၼႆႉ ပဵၼ်သိၼ်သီႇလ ပဵၼ်ၼင်ႇၼႆ။ ၵူၼ်းႁဝ်းၼႆႉ ပိူၼ်ႈၼပ်ႉယမ်ႁဝ်းၼႆႉ ပိူၼ်ႈၼပ်ႉယမ်သိၼ်သီႇလ။ ၼေႃႈ လွင်းၸဝ်ႈၸၢတ်ႈၼၼ်ႉ ၸဝ်ႈပဵၼ်ပုၵ်ႉၽုၼ်ႇၼႃႇ ပရေႃးႁိတ်ႈၼႃႇႁေႃႈ။ ဢႃႇၼႃႇၵေႃႈယႂ်ႇ ပႃႇဝႃႇၵေႃႈယႂ်ႇ ငိုၼ်းၶမ်းၵေႃႈမီး။ ၼေႃႈ လွင်းၸဝ်ႈမႃးဝူၼ်ႉတူၺ်း ၵဝ်ယူႇၼႂ်းႁေႃ ပဵၼ်ၽူႈၵိူဝ်းၵုမ် ၸဝ်ႈၶမ်းလူင်ၼႆႉ ပိူၼ်ႈၼပ်ႉယမ်ၵဝ်ၼႆႉ ၵွပ်ႈပိူဝ်ႈသင်ဝႆႉ။ ပိူၼ်ႈၼပ်ႉယမ် ၵဝ်မီးငိုၼ်းၶမ်းၼမ်ႁိုဝ်၊ ၼၼ်ႉၼေႃႈ ၵဝ်မီးဢႃႇၼႃႇပႃႇဝႃႇလႄႈ ပိူၼ်ႈၼပ်ႉယမ်ၵဝ်ႁိုဝ်၊ ၼၼ်ႉ ၵဝ်မီးသိၼ်လႄႈ ပိူၼ်ႈၼပ်ႉယမ်ၵဝ်ႁိုဝ်ၼေႃႈ။ ဝူၼ်ႉတူၺ်းၼႆႉ မၼ်းပွင်ႇဢၼ်လႂ် ပိူၼ်ႈၼပ်ႉယမ်မၼ်းၵွပ်ႈသင်။ ထိုင်ၼင်ႇဝၼ်း ၼေႃႈ လွင်းၸဝ်ႈၸၢမ်းတူၺ်း ႁဵတ်းတူၺ်း မၼ်းလူင်းႁေႃၵႂႃႇ ၵေႃႈဝၵ်ႉဢဝ်ငႃးၵမ်ၼိုင်ႈ တီႈမႄႈထဝ်ႈၶၢႆႁိမ်းတၢင်းၼၼ်ႉ တီႈႁိမ်းႁေႃ ၽၵ်းတူႁေႃၼၼ်ႉ ဝၵ်ႉဢဝ်ၵမ်ၼိုင်ႈၵႂႃႇ။ မႄႈထဝ်ႈၵေႃႈဝႃႈ ယင်းဢေႈ ပရေႃးႁိတ်ႈလူင်မႃး ဢဝ်ငႃးၵႂႃႇၼႆ မိူဝ်ႈဢေႃႈ မၼ်းတေဢဝ်သႂ်ႇၶဝ်ႈမုၼ်းမၼ်းယူႇ သႂ်ႇလေႃးၼိင်ႈယူႇ တိုၵ်ႉမၼ်းလႄႈၼႆ ၼိုင်ႈပွၵ်ႈ ပိူၼ်ႈဝႃႈ သင်ဝႃႈ မၼ်းၵေႃႈမီးၵုင်ႇယႂ်ႇမုၼ်ယႂ်ႇ သမ်ႉပဵၼ်ပရေႃးႁိတ်ႈၼႂ်းႁေႃ ပဵၼ်ၽူႈၵိူဝ်းၵုမ်ၸဝ်ႈၶမ်း။ ဝၼ်းထူၼ်ႈသွင်ၵေႃႈ ႁဵတ်းၼၼ် မၼ်းဢဝ်လူင်းႁေႃမႃး ဝၵ်ႉဢဝ်ၵႂႃႇထႅင်ႈၵမ်ၼိုင်ႈဢႃႈ။ ၵေႃႈပဵၼ်လၢႆၵမ်ဢႃႈ သွင်ၵမ်ဢႃႈ။ မႄႈထဝ်ႈၼႆႉ ဢမ်ႇႁၢၼ်ႉၸႂ်။ ဢူဝ်း ၶႂ်ႈလႆႈၼႆႉ ယွၼ်းဢဝ်လႄႈၼႆႉ ႁဵတ်းႁႂ်ႈႁႃးဝၵ်ႉဢဝ်ၵႂႃႇၼႆႉ မၼ်းၸိုဝ်ႈလၢႆးမၼ်း လၢတ်ႈၼႄၵူၼ်းႁိမ်းႁွမ်း။ တူၺ်းလူး ၽူဝ်မၢတ်ႈၼႆႉ ႁဵတ်းၼႆ တီႈႁႃးၼႆႉ မူႇမႃးဢဝ်ၵမ်မၼ်းၼႆႉ ဢဝ်ထႅင်ႈၵမ်ၼႆႉ ဢမ်ႇၸႂ်ႈလၢႆးမၼ်းမႃး။ ပေႃးဢမ်ႇလၢတ်ႈႁႂ်ႈဢဝ်ၼႆ ပွင်ႇဝႃႈ လၵ်ႉဝႆႉလႄႈၼႆ ၼႆဝႃႈ။ ပိူၼ်ႈဢဝ်ပႂ်ႉတူၺ်းၼႆ ၼႆဝႃႈ။ ထိုင်မိူဝ်ႈၽုၵ်ႈမႃး ဝၼ်းထူၼ်ႈသၢမ် လူင်းႁေႃမႃး မႃးဢဝ်ထႅင်ႈၵမ် ပေႃးဢဝ်ထႅင်ႈၵမ်ၵေႃႈ မႄႈထဝ်ႈၼႆႉ ယိူၼ်ႉလႆႈၵေႃႈ ၽူႈလၵ်ႉ ၽူႈလၵ်ႉ ႁွင်ႉဝႃႈၸိူင်ႉၼႆ။ ၼႆႉပဵၼ်ၽူႈလၵ်ႉဢႃႈ။ ၼႆႉပဵၼ်ၼင်ႇ ဢဝ်လၢႆဝၼ်းၼေႃႈ 3 ဝၼ်းၼေႃႈ။ ပေႃးဝႃႈၽူႈလၵ်ႉၼႆ ၶဝ်ၵေႃႈတုၵ်ႉမႃးၵေႃႈ ႁႅမ်ဢႃႈ။ ၵေႃႈဢဝ်တိၼ်ပိတ်ႉလူး သမ်ႉဝႃႈ ၵူၼ်းထဝ်ႈၼႆႉ ႁႃမႃးလၵ်ႉၼႆႉ ၵူၼ်းထဝ်ႈႁႃ ၵူဝ်မႃးထဝ်ႈၼႆႉ ႁႃလၵ်ႉၼႆႉ ႁႅမ်ဢႃႈ။ ၵေႃႈမႃးၵေႃႈမႃးၶႄ ယွၵ်ႇမိူဝ်းၼိူဝ်ႁေႃ မိူဝ်းသူႇၸဝ်ႈႁေႃၶမ်း မိူဝ်းၶႄၸဝ်ႈႁေႃၶမ်း။ ယၢင်ႇၼႆႉ ပူႇမႃးလူင် တီႈဝႃႈ ၸဝ်ႈၵဝ်ႇမီးၵေႃႈ ဢမ်ႇၸႂ်ႈငဝ်း ဢၼ်သၢမ်ၵမ် ၵႂႃႇလၵ်ႉႁႄႉယၢင်ႇ ပိူၼ်ႈပေႃးဢမ်ႇသၢင်ႈၵိၼ်ၼေႃႈ ပိူၼ်ႈပေႃး ပုတ်ႉထရုပ်ႈ ယၢမ်ႈယၢမ်ႈ တိၼ်ပိတ်ႉတိၼ်ထၢၵ်ႇ သလီႇမၢင်ႇသတၢင်းႁၢႆႉ ၸဝ်ႈၵဝ်ႇႁဵတ်းသင်ၸိူင်ႉၼႆၼေႃႈ တၢင်ႇႁူဝ်လီၶႃႈၼေႃႈ။ ၶႃႈႁဝ်းၶႂ်ႈႁူႉလွင်ႈဝႃႈ ပိူၼ်ႈၼပ်ႉယမ်ၶႃႈၼႆႉ ၵွပ်ႈပိူဝ်ႈသင်ၼႆ မိူဝ်ႈၼႆႉ ၶႃႈႁူႉလီယဝ်ႉ။ ဢၼ်ပိူၼ်ႈၼပ်ႉယမ်ၶႃႈႁဝ်းၼႆႉ ဢမ်ႇၸႂ်ႈဝႃႈ ပိူၼ်ႈၼပ်ႉယမ်ၶႃႈမီးငိုၼ်းၶမ်း၊ ဢမ်ႇၸႂ်ႈဝႃႈ ၶႃႈမီးဢႃႇၼႃႇပႃႇဝႃႇလႄႈ ပိူၼ်ႈၼပ်ႉယမ်၊ ဢမ်ႇၸႂ်ႈ၊ ပိူၼ်ႈၼပ်ႉယမ်သိၼ်ဢေႃႈဝႃႈ။ ပိူၼ်ႈၼပ်ႉယမ်သင်။ တူၺ်းၶႃႈလႃႈ၊ ၶႃႈတင်ႈၸႂ်ႁဵတ်းတူၺ်းၼႆႉ ငႃးမႄႈထဝ်ႈသၢမ်ၵမ်ၼႆႉ ၶႃႈတင်ႈၸႂ်လၵ်ႉ။ ပေႃးဝႃႈၶႃႈဢမ်ႇမီးသိၼ်ဢဝ်ၼႆၵေႃႈ ပိူၼ်ႈၵေႃႈသၵ်းႁူဝ်ၶႃႈၼၼ်ႉၵႃႈ ၼႆဝႃႈ။ ပိူၼ်ႈၵေႃႈႁႅမ်ၶႃႈ။ ဢေႃႈ ၼႂ်းလေႃးၵႃႉၼႆႉ သိၼ်သီႇလၼႆႉ မၼ်းပဵၼ်ၵၢၼ်လမ်ႇလွင်ႈ ပိူၼ်ႈၼပ်ႉယမ် ဢိူဝ်ႈ ၸဝ်ႈၶႃႈ ၶႃႈႁူႉလီယဝ်ႉ၊ ၶႃႈၵေႃႈ ဢႃႇယုၵႄႇမႃး၊ ၶႃႈၵေႃႈ ယွၼ်းၵႂႃႇၵမ်သိၼ် ယွၼ်းၵႂႃႇႁဵတ်းၸဝ်ႈသိၼ်ထမ်း ၼေႃႈ။ လွင်းၸဝ်ႈၸုၼ်ႉပႅတ်ႈ ၸၼ်ႉၶုၼ် ၵႃႈၶုၼ်မၼ်း ယႃႇထူးမၼ်း လုၵ်ႈလၢင်းၼၢင်းမေးမၼ်းၼႆႉ ၵႂႃႇႁဵတ်း ႁဵတ်းသေယႃႇႁၢၼ်းပႅတ်ႈ။ ဢၼ်ၼႆႉၵေႃႈ ပိူဝ်ႈသင် ၵေႃႈပိူဝ်ႈၶႂ်ႈပဵၼ်ၸဝ်ႈသိၼ်ထမ်း ၵေႃႈပဵၼ်ၼင်ႇ မွၵ်ႇသိၼ်သီႇလၼႆႉ ႁၢင်ႈလီ တေႃႇပေႃးထဝ်ႈ တေႃႇပေႃးတၢႆ၊ ႁၢင်ႈလီပႃးၸၢတ်ႈၼႃႈ ၸွင်ႇၸႂ်ႈ။ ဢၼ်ၼႆႉ ႁဝ်းဢဝ်လုၵ်ႈႁဝ်းမႃးၶၢၼ်ႇပဵၼ်သၢင်ႇၼၼ်ႉ ၶဝ်ၸဝ်ႈမႃးယူႇၼႂ်း ၽဝၸဝ်ႈသၢင်ႇ 3 ဝၼ်း 7 ဝၼ်းၵေႃႈယဝ်ႉ ၶဝ်ပဵၼ်ၸဝ်ႈသိၼ်ၸဝ်ႈထမ်း ၶဝ်လႆႈမေႃဝႆႈၽြႃး ၶဝ်မေႃႁပ်ႉဢဝ်သရၼၵုင်ႇသၢမ်ပိူင်သၢမ်ပႃး ၶဝ်တေၸႂ်ၸပ်းသၢင်ႇၵၢၼ်းၶဝ်ဢေႃႈ။ သိုဝ်ႉတၵ်ႉၶၼႃႇ ၸဵတ်းၸဵတ်းမႃးၼေႃႈ။ ဝႃႈ ၸူဝ်ႈသႃႇသၼႃႇၶဝ်ၼၼ်ႉ တူၵ်းဝႆႉၼႂ်းဢူၵ်းၼႂ်းၸႂ်ၶဝ် ၸူဝ်ႈၼႂ်းၵၢင်ႁႃႈဢၼ် မၼ်းလႆႈၵႂႃႇၸွမ်း ဢပရႃႇပရိယဝေႇတၼိယၵၢမ်ႇၼႆႉ ၶဝ်လႆႈမီးၼမ်ႉၸႂ် ၶႂ်ႈမေႃလူင်းသၢင်ႇၵၢၼ်း။ ဢၼ်ၼႆႉ မၼ်းတေပဵၼ်ပုၼ်ႈတႃႇသမ်ႇသရႃႇၶဝ် မိူဝ်းၼႃႈ။ သင်ဝႃႈၶဝ်ၵႂႃႇၺႃး သႃႇသၼႃႇၽြႃးပဵၼ်ၸဝ်ႈႁိုဝ် ၼေႃႈ ၶဝ်ၵႂႃႇၺႃး ၽြႃးပဵၼ်ၸဝ်ႈႁိုဝ်ၼႆၵေႃႈ ၶဝ်လႆႈဢွၵ်ႇၸႂ် ႁႂ်ႈၼုင်ႈၽႃႈလိူင်သၢင်ႇၵၢၼ်းၼႆႉ တေဢွၵ်ႇမူၼ်ႈပူၼ်ႉလွတ်ႈၼႆႉ ႁဝ်းၽုၵ်ႇပၼ်ၸိူဝ်ႉၽၼ်းၶဝ်ဢၼ်ၼႆႉ ၼႆႉ ပွင်ႇယဝ်ႉ ႁဝ်းဝူၼ်ႉတူၺ်း ႁဝ်းလႆႈဢဝ်လုၵ်ႈႁဝ်း ယုၵ်ႉပၼ်ၶဝ်ၶိုၼ်ႈပဵၼ်သၢင်ႇဢၼ်ၼၼ်ႉ ႁဝ်းလူဝ်ႇၸူမ်းၸွမ်း ၶဝ်မီးတၢင်းႁူႉၼမ်မႃး ႁဵတ်းပိူဝ်ႈၶဝ်ပႆႇၶိုၼ်ႈၼၼ်ႉၼေႃႈ တၢင်းႁူႉၼႂ်းသႃႇသၼႃႇႁဝ်းၼႆႉ တႅပ်းတတ်းၵႃႈၶၼ်မၼ်းလႆႈၼႆ မိူဝ်ႈၼႆႉ မႃးႁဵတ်းလွင်ႈ ယၢတ်ႇၼမ်ႉႁူမ်ၸူမ်းသွမ်းၽွႆႉၼႆၵေႃႈ ႁႂ်ႈလႆႈၸူမ်းၸွမ်းမၼ်း ႁဝ်းလႆႈၶွပ်ႈၶွင် ယုယွင်ႈဢဝ် လုၵ်ႈလၢင်းၵၢင်တွင်ႉငဝ်ႈ ၶဝ်ၶိုၼ်ႈပဵၼ်သၢင်ႇ ၸဝ်ႈၵႅပ်ႉၸဝ်ႈၶၢဝ်း ၶဝ်ပဵၼ်ၸဝ်ႈသိၼ်ၸဝ်ႈထမ်း ႁႂ်ႈၶဝ်လႆႈၸုမ်းယမ်းဝႆႉ ၼႂ်းမၼ်းလမ်းႁူဝ်ၸႂ်ၶဝ် ႁႂ်ႈလႆႈပဵၼ်ပႃႇရမီႇ ၶဝ်ႈၵႂႃႇဝၼ်းတႃႇမိူဝ်းၼႃႈ ၸိူဝ်းပဵၼ်ၸဝ်ႈထႃႇၼႃႇၶဝ် ၵူႈၵေႃႉၵူႈၵူၼ်းၼႆၵေႃႈ ႁဝ်းယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ ၸိုင်ႈသႂ်ၵျႃႉၼႂ်းၼွၵ်ႈၼႆႉ ၸိူဝ်းပွၵ်ႈၼႆႉ ႁဝ်းၵေႃႈယုၵ်ႉယွင်ႈ ဢဝ်လုၵ်ႈလၢင်းၵၢင်တွင်ႉငဝ်ႈ ဢူၵ်းပိူၼ်ႈငဝ်ႈၸဝ်ႈၵဝ်ႇ ၶိုၼ်ႈပဵၼ်သၢင်ႇတၢင်ႇပဵၼ်မုၼ်ၼၼ်ႉ ၼႆၵေႃႈ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင်ၵႂႃႇဝၼ်းတႃႇမိူဝ်းၼႃႈ ဢွၼ်ၵၼ် ႁႂ်ႈလႆႈၶဝ်ႈပဵၼ် ၼိပ်ႉပႃႇၼသ်သ ပၸ်ႉသယေႃး ႁေႃးတု သၵ်ႉၵမ်ႇလူၺ်ႈတႃႉၼေႃႈ။ သႃႇထု သႃႇ